သုင်ၶႃႈ ဝၼ်းၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 6 ၶႃႈ လိူၼ်ထူၼ်ႈ 12 2025။ ၵၢပ်ႈဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇ သွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းမၢၼ်ႈ ဢဝ်မၢၵ်ႇပွႆႇထႅင်ႈ တီႈဝဵင်းသီႇပေႃႉ ၼႂ်းဝၼ်းၽိတ်ႈဢွၵ်ႇဝႃႇၶႃႈ ပီႈၼွင်ႉၶႃႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇ တပ်ႉပၢင်သဝ်း တပ်ႉသိုၵ်းၶူဝ်းၶဵဝ်ဝၢၼ်ႁႆး သိုၵ်းတႆးႁဝ်းၶႃႈ တီႈဢိူင်ႇတေႃႉသၢင်ႇ မိူင်းၵုင်း ၸႄႈဝဵင်းၵျွၵ်ႉမႄးၶႃႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ ဢဝ်လႄႈ ပီႈၼွင်ႉၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ၸဝ်ႈဢႃႇၼႃႇသိုၵ်းမၢၼ်ႈ ယိုတ်းမိူင်းလိူင်ႇၸိူင်း လႄႈၵေႃႈ မိူၵ်ႈမႂ်ႇ ၶႂ်ႈလႆႈဝၢၼ်ႈလႆႈမိူင်း လႄႈ ၸုမ်းႁိမ်ဝၢၼ်ႈႁိမ်မိူင်းၶႃႈ ဢမ်ႇလႆႈသႂ်ႇၸႂ်ဝႃႈ ပဵၼ်ဝၼ်းၽိတ်ႈဢွၵ်ႇဝႃႇသင်။ 3 ဝၼ်းထပ်းၵၼ် တီႈၸုမ်းသိုၵ်းမၢၼ်ႈ ဢဝ်မၢၵ်ႇယုၵ်ႉပွႆႇသႂ်ႇ တီႈဝဵင်းသီႇပေႃႉ ႁိူၼ်းယေးပေႃႈမႄႈၵူၼ်းမိူင်း လူႉၵွႆလႄႈ လူႉလႅဝ်ၵႂႃႇတင်းၼမ်ၶႃႈ။ ပေႃႈမႄႈၵူၼ်းမိူင်း ဢွၼ်ၵၼ်ၵဵပ်းၶူဝ်းၵဵပ်းလဵင်း သွင်ႇဢွၵ်ႇပၢႆႈၵမ်ႈၽွင်ႈ ၵမ်ႈၽွင်ႈပၢႆႈ ၵမ်ႈၽွင်ႈယူႇ။ ၵမ်ႈၽွင်ႈယူႇ ယွၼ်ႉသင် ယွၼ်ႉဝႃႈ မႆႈၸႂ် ဢုၵ်ႉၸႃႇပိၵ်ႉၸေး ႁိူၼ်းယေး ဢၼ်မီးယူႇၶႃႈ။ ပီႈၼွင်ႉၵူၼ်း ဢၼ်ႁႃၸဝ်ႉၵိၼ်ၶမ်ႈ ပီႈၼွင်ႉၵူၼ်းဢမ်ႇပေႃးမီးသင် ဢမ်ႇၸႂ်ႈၵူၼ်းသထေးၵူၼ်းမီး ဢၼ်မီးၵိၼ်ဢိတ်းဢွတ်းတႄႉ ဢွၼ်ၵၼ်ၵဵပ်းၶူဝ်းၵဵပ်းလဵင်း သွင်ႇဢွၵ်ႇပၢႆႈ ၽၢတ်ႇယၢၼ်ဝဵင်းသီႇပေႃႉၶႃႈ။ ယွၼ်ႉဝႃႈ ၸုမ်းသိုၵ်းမွင်ႇမၢၼ်ႈ ဢဝ်ႁိူဝ်းမိၼ်ၵႅတ်ႉ မၢၵ်ႇလူင် 250 ပွင်ႇ ပွႆႇသႂ်ႇႁၢဝ်ႈႁႅင်းၶႃႈ ႁဵတ်းႁႂ်ႈ မီးၵူၼ်းမိူင်း လႆႈမၢတ်ႇၸဵပ်းသၢမ်ၵေႃႉ ဝႃႈၼႆ။ လၢႆးႁဵတ်းသၢင်ႈၶွင် ၶွင်ႇသီႇသိုၵ်းမၢၼ်ႈၼၼ်ႉ ပဵၼ်လွၵ်းလၢႆး ပၢႆးတိုၵ်းထႅင်ႈလွင်ႈၼိုင်ႈ။ သိုၵ်းမၢၼ်ႈၶဝ် ဢဝ်လွၵ်းလၢႆးပၢႆးတိုၵ်း ႁိူဝ်းမိၼ်ပွႆႇမၢၵ်ႇသႂ်ႇလၢႆလုၵ်ႈ တီႈဝဵင်းသီႇပေႃႉ မိူဝ်ႈၼႆႉ ၶၢဝ်းယၢမ်းၵၢင်ၼႂ် မွၵ်ႈ 7 မူင်းၶိုင်ႈ ၸမ် 8 မူင်းၶႃႈ ပီႈၼွင်ႉၶႃႈ။ သိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႅတ်ႉသေလႄႈ မႃးပၼ်ႇလဵပ်ႈ တူၺ်းဢွင်ႈတီႈ ဢၼ်ၸုမ်းသိုၵ်းလွႆတဢၢင်း TNLA လႄႈ ၶႃႈႁၢပ်ႇၵၢၼ်ၶုၼ် ၶွင်ၸုမ်းသိုၵ်းလွႆၶဝ် ၶဝ်ႈမႃးဢဝ်တီႈယူႇလႄႈ ႁဵတ်းၵၢၼ်ဝႆႉၼၼ်ႉ သိုၵ်းမၢၼ်ႈ ဢဝ်ႁိူဝ်းမိၼ်ၶဝ်ႈမႃးပၼ်ႇ ယဝ်ႉၵေႃႈ မၢၵ်ႇလူင် 250 ပွင်ႇ ပွႆႇသႂ်ႇလၢႆလုၵ်ႈ ဝႃႈၼႆ။ ပေႃႈမႄႈၵူၼ်းမိူင်း ၸိူဝ်းဢၼ်ပႆႇပၢႆႈပၢင်တိုၵ်းတႄႉ လၢတ်ႈၼႄဝႃႈ 3 ဝၼ်းယဝ်ႉၶႃႈ တီႈသိုၵ်းမၢၼ်ႈ ဢဝ်ႁိူဝ်းမိၼ်ၶဝ်ႈမႃးပွႆႇမၢၵ်ႇ။ ပီႈၼွင်ႉၵူၼ်းမိူင်း ၸိူဝ်းဢၼ်ႁႃၸဝ်ႉၵိၼ်ၶမ်ႈ ဢၼ်ဢမ်ႇပေႃးဢုၵ်ႉၸႃႇပိၵ်ႉၸေး ၸိူဝ်းၼၼ်ႉတႄႉ ဢွၼ်ၵၼ်ၵဵပ်းၶူဝ်းၵဵပ်းလဵင်း သွင်ႇဢွၵ်ႇပၢႆႈၵမ်ႈၽွင်ႈယဝ်ႉ ဝႃႈၼႆ။ ၵမ်ႈၽွင်ႈတႄႉၵေႃႈ တိုၵ်ႉမႆႈၸႂ် ႁိူၼ်းယေး မႃႉလႃး ဝူဝ်းၵႂၢႆး ဢမ်ႇပႆႇၶႂ်ႈပၢႆႈ ဢမ်ႇပႆႇၶႂ်ႈယၢႆႈ တိုၵ်ႉယူႇၼႂ်းပိုၼ်ႉတီႈၵေႃႈ သမ်ႉမီး ဝႃႈၼႆ။ သိုၵ်းမၢၼ်ႈၶဝ်ၼႆႉၵေႃႈ မိူၵ်ႈလိူင်ႇလႄႈ မိူၵ်ႈမႂ်ႇ ဢမ်ႇလႆႈသႂ်ႇၸႂ်ဝႃႈ ဝၼ်းသိၼ် ဝၼ်းၽိတ်ႈ ဝၼ်းဢွၵ်ႇဝႃႇသင်ၶႃႈ ပီႈၼွင်ႉၶႃႈ။ မၢၵ်ႇလူင်ၶဝ်ႈမႃးပွႆႇ ႁၢဝ်ႈႁႅင်းဝႆႉ တီႈဝဵင်းသီႇပေႃႉ ႁဵတ်းႁႂ်ႈမီးၵူၼ်းမိူင်း လႆႈမၢတ်ႇၸဵပ်းသၢမ်ၵေႃႉ ဝႃႈၼႆ။ ၸိူင်ႉႁိုဝ်ၵေႃႈလီ ၸိူင်ႉႁိုဝ်ၵေႃႈယႃႇ ဢဝ်ၼႆႉၵႂႃႇမိူဝ်းၼႃႈ ငဝ်းလၢႆးဢမ်ႇပေႃးၶႂ်ႈလီယဝ်ႉၶႃႈ တီႈဝဵင်းသီႇပေႃႉ။ ၼႃႈတီႈၵုမ်းၵမ် ၸုမ်းသိုၵ်းလွႆတဢၢင်း TNLA ၼၼ်ႉ ႁူႉတိုၼ်းဝႃႈ သိုၵ်းမၢၼ်ႈၶဝ် တေႁႃလွၵ်းလၢႆး ၵူႈပၢႆးၵူႈၽၢႆႇသေလႄႈ ၶဝ်ႈတိုၵ်း ဢဝ်ႁိူဝ်းမိၼ်ၶဝ်ႈပွႆႇမၢၵ်ႇ ဢဝ်တူၼ်းၶဝ်ႈပွႆႇမၢၵ်ႇၶႃႈ။ သိုၵ်းလွႆၶဝ် တိုၼ်းတေလႆႈထွႆလႄႈ လႆႈထွႆထွၼ်သိုၵ်း ဢွၵ်ႇပိုၼ်ႉတီႈဝဵင်းသီႇပေႃႉ ဢမ်ႇႁၢင်ႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ သိုၵ်းမၢၼ်ႈၶဝ် ႁဵတ်းၵူႈလၢႆး ႁဵတ်းၵူႈပၢႆး ၼင်ႇႁိုဝ်ပေႃးတေၵုမ်းၵမ်လႆႈၶိုၼ်း ဝဵင်းသီႇပေႃႉၼၼ်ႉ ၶတ်းၸႂ်သႂ်ႇႁႅင်းသေလႄႈ ဢဝ်ႁႅင်းသိုၵ်းၶဝ်ႈလေႃႇတိုၵ်းထႅင်ႈတင်းၼမ်ၶႃႈ။ ၼႆႉၵေႃႈ ပဵၼ်ငဝ်းလၢႆး ပၢင်တိုၵ်းၼႃႈသိုၵ်း တီႈဝဵင်းသီႇပေႃႉလႄႈ ၵျွၵ်ႉမႄး မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၶႃႈ။ သိုပ်ႇသေၼႃႈၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ဝၼ်းမိူဝ်ႈၼႆႉ သိုၵ်းမၢၼ်ႈ ဢဝ်ႁိူဝ်းမိၼ်ပၼ်ႇလဵပ်ႈ တီႈဝဵင်းၵျွၵ်ႉမႄး မႃးထိုင်တီႈဢိူင်ႇတေႃႉသၢင်ႇ မိူင်းၵုင်း လွႆယဵၼ် ၼႃႈတီႈၵုမ်းၵမ်ၶွင် တပ်ႉပၢင်သဝ်း ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ။ မိူဝ်ႈၼႆႉ ၶၢဝ်းယၢမ်း ၵၢင်ၼႂ်လႃႇ မွၵ်ႈ 9 မူင်း 10 မူင်းၼၼ်ႉ သိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႅတ်ႉသေလႄႈ မႃးပၼ်ႇလဵပ်ႈ တီႈၼႂ်းဝဵင်းၵျွၵ်ႉမႄး ဢိူင်ႇတေႃႉသၢင်ႇ မိူင်းၵုင်း ထုင်ႉလွႆယဵၼ်။ သိုၵ်းမၢၼ်ႈ ဢဝ်မၢၵ်ႇလူင်ယုပ်ႈသွင်လုၵ်ႈ တူၵ်းသႂ်ႇတီႈ တၢပ်ႈလွႆၼိုင်ႈလုၵ်ႈ ထႅင်ႈၼိုင်ႈလုၵ်ႈတႄႉၵေႃႈ တူၵ်းတီႈတိၼ်လွႆ။ ဢမ်ႇမီးၶၢဝ်ႇၵူၼ်းၸဵပ်းလႄႈၵူၼ်းမၢတ်ႇၶႃႈ ပီႈၼွင်ႉၶႃႈ။ တေလႆႈဝႃႈၵၢမ်ႇလီယူႇ။ ႁဵတ်းသင်လႄႈ သိုၵ်းမၢၼ်ႈဢဝ်မၢၵ်ႇမႃးပွႆႇသႂ်ႇ တပ်ႉပၢင်သဝ်းၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ။ သိုၵ်းမၢၼ်ႈဢမ်ႇႁူႉႁႃႉ ဢမ်ႇၼၼ် သိုၵ်းမၢၼ်ႈႁူႉယူႇလႄႈ ႁႂ်ႈၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ ထွႆထွၼ်သိုၵ်းဢွၵ်ႇပိုၼ်ႉတီႈႁႃႉ ၵေႃႈသမ်ႉၸၢင်ႈပဵၼ်လႆႈ။ ဢမ်ႇၼၼ် သိုၵ်းမၢၼ်ႈဢမ်ႇႁူႉဝႃႈပဵၼ်သိုၵ်းတႆးႁဝ်း၊ သိုၵ်းမၢၼ်ႈဝူၼ်ႉဝႃႈပဵၼ်သိုၵ်းလွႆတဢၢင်း TNLA ၵေႃႈသမ်ႉၸၢင်ႈပဵၼ်လႆႈမိူၼ်ၵၼ်။ ၵွပ်ႈၼၼ် ဝၼ်းမိူဝ်ႈၼႆႉ တေလႆႈႁၼ်ဝႃႈ ၸုမ်းသိုၵ်းမွင်ႇမၢၼ်ႈၶဝ် ဢဝ်ႁိူဝ်းမိၼ်ၶဝ်ႈမႃးတဝ်လႄႈ ပွႆႇမၢၵ်ႇ တီႈဢိူင်ႇတေႃႉသၢင်ႇ မိူင်းၵုင်း ထုင်ႉလွႆယဵၼ် ၸႄႈဝဵင်းၵျွၵ်ႉမႄးၶႃႈ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ။ ၽၢႆႇတၢင်းတပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈတႄႉၵေႃႈ လွတ်ႈၽေးၵၼ်လီငၢမ်းယူႇ။ တပ်ႉပၢင်သဝ်းထုင်ႉလွႆယဵၼ် လွတ်ႈၽေးၶဵၼ်ၵၼ်ယူႇၵူႈၵေႃႉၶႃႈ။ ဢမ်ႇမီးၵူၼ်းၸဵပ်းလႄႈၵူၼ်းမၢတ်ႇသင် ယွၼ်ႉဢဝ်မၢၵ်ႇတူၵ်းသႂ်ႇတီႈ တၢပ်ႈလွႆလႄႈတိၼ်လွႆၵူၺ်း ဢမ်ႇလႆႈတူၵ်းသႂ်ႇတပ်ႉပၢင်သဝ်း ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ ဢၼ်ပၵ်းသဝ်းဝႆႉယူႇၼႂ်းပိုၼ်ႉတီႈ ဢိူင်ႇတေႃႉသၢင်ႇ မိူင်းၵုင်း ယၢမ်ႈပဵၼ်ၼႃႈတီႈၵဝ်ႇၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈ မိူဝ်ႈလၢႆပီပူၼ်ႉမႃး ၵေႃႈလီသေလၢႆလႄႈမွင်ၸႂ်ယူႇၶႃႈ။ ယွၼ်ႉဝႃႈတပ်ႉသိုၵ်းတႆး ၶူဝ်းလၢႆးႁဝ်းၶႃႈၵေႃႈ ယၢမ်ႈမိူဝ်းယူႇသဝ်း လႄႈဢဝ်တီႈယူႇ မိူဝ်ႈၽွင်းပၢင်တိုၵ်း 2020 လႄႈ 2021 ၼၼ်ႉ ၶူဝ်းၶဵဝ်ဝၢၼ်ႈႁႆး ႁူမ်ႈဢဝ်ပီႈၼွင်ႉပွင်ပၢႆ ပီႈၼွင်ႉမုၵ်ႉၸုမ်းမူၺ်းလီပွတ်းႁွင်ႇ မိူၼ်ၼင်ႇ TNLA လႄႈ ၸုမ်းသိုၵ်းၶႄႇၵူဝ်းၵၢင်ႉ ပီႈၼွင်ႉဝႃႉပၢင်သၢင်း လၢႆမူႇလၢႆၸုမ်းလၢႆပီႈၼွင်ႉ ၸွႆႈၵၼ်တိုၵ်းႁေႃႈ ႁဵတ်းႁႂ်ႈတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး ပေႃးလႆႈထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈ။ ၼႂ်းဝဵင်းၵျွၵ်ႉမႄးၼႆႉ တေလႆႈဝႃႈမီးယူႇလၢႆဢွင်ႈတီႈ တီႈတပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၶႃႈယူႇ ဢိူင်ႇတေႃႉသၢင်ႇ မိူင်းၵုင်း ပုင်ႇမူဝ်း ႁၢႆးၵုၺ် ၸိူဝ်းၼႆႉမႅၼ်ႈၶႃႈ ပီႈၼွင်ႉၶႃႈ။ ထုင်ႉႁူးသူၼ် ဢၼ်ၼၼ်ႉဝူၼ်ႉဝႃႈ ပီႈၼွင်ႉလွႆတဢၢင်း TNLA ၶဝ် ၼႃႈတေပဵၼ်ၵူၼ်းဢဝ်လႄႈၵုမ်းၵမ်ဝႆႉၶႃႈ။ ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈတႄႉ မိူၼ်တေဢမ်ႇလႆႈယူႇၶႃႈ တီႈထုင်ႉႁူးသူၼ် တေလႆႈဝႃႈပဵၼ်ၼႃႈတီႈ ဢမ်ႇၼၼ် ငဝ်ႈၸိုင်ႈမၢႆသွင်ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ထုင်ႉႁူးသူၼ်ၶႃႈ။ ဝဵင်းၵျွၵ်ႉမႄး ၵေႃႈမီးယူႇလၢႆဢွင်ႈတီႈ။ ငဝ်းလၢႆးမၼ်းမိူဝ်ႈၼႆႉ ဝဵင်းၵျွၵ်ႉမႄးၼၼ်ႉ သိုၵ်းလွႆၶဝ်လႆႈထွႆထွၼ်သိုၵ်းဢွၵ်ႇၼႂ်းပိုၼ်ႉတီႈ။ ၵူၺ်းၵႃႈ သိုၵ်းမၢၼ်ႈၵေႃႈ ၶတ်းၸႂ်ဢဝ်ႁိူဝ်းမိၼ်သေလႄႈ ပၼ်ႇလဵပ်ႈၸွမ်းသွၵ်ႈတဝ်ႁႃ။ သိုၵ်းမၢၼ်ႈဢမ်ႇႁူႉဝႃႈပဵၼ်သိုၵ်းလွႆ ဢမ်ႇႁူႉဝႃႈပဵၼ်သိုၵ်းတႆး ဢဝ်ႁိူဝ်းမိၼ်ပွႆႇမၢၵ်ႇသႂ်ႇၶႃႈ။ ဝၼ်းမိူဝ်ႈၼႆႉ တီႈထုင်ႉလွႆယဵၼ် တပ်ႉပၢင်သဝ်းၶွင်ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ ဢၼ်ပၵ်းသဝ်းဝႆႉယူႇၼႂ်းပိုၼ်ႉတီႈ ၵၢမ်ႇလီ ဢမ်ႇမီးၵူၼ်းလႆႈႁပ်ႉမၢတ်ႇၸဵပ်းသင် ဢမ်ႇလႆႈဝူၼ်ႉၼမ်လႄႈဝူၼ်ႉၵႂၢင်ႈၸွမ်းၶႃႈ။ ငဝ်းလၢႆးမၼ်းမိူဝ်ႈၼႆႉ ႁဝ်းၶႃႈမႃးတူၺ်းတႄႉၵေႃႈ သိုၵ်းမၢၼ်ႈၶဝ် ၸၢင်ႈတေသိုပ်ႇထူဝ်းသိုၵ်းထႅင်ႈ တီႈဝဵင်းသီႇပေႃႉ တီႈဝဵင်းၼမ်ႉတူႈ တီႈဝဵင်းၼမ်ႉသၼ်ႇ မၢၼ်ႈတူင်ႈ ဝဵင်းၼမ်ႉၶမ်း မူႇၸေႊ ၸႃႉၵႂႃႇၸိူဝ်းၼႆႉ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဢၼ်ၶဝ်တူၵ်းသုမ်းၵႂႃႇၼၼ်ႉ ၸၢင်ႈတေတိုၵ်းဢဝ်ၶိုၼ်းတင်းမူတ်း ၵေႃႈၸၢင်ႈပဵၼ်လႆႈ။ ၵူၺ်းၵႃႈ မိူၼ်ၼင်ႇၼႃႈတီႈၵုမ်းၵမ်ၶွင်ၸုမ်းသိုၵ်းၶႄႇၵူဝ်းၵၢင်ႉ ဢၼ်မိူင်းၶႄႇၶဝ်ၵမ်ႉထႅမ်လႄႈပၼ်ႁႅင်း ၶႄႇၵူဝ်းၵၢင်ႉ ဢၼ်ပဵၼ်ၶွၼ်ႉတဝ်ႉမိူင်းၶႄႇၽႅၼ်ႇလိၼ်ယႂ်ႇ ၸွင်ႇသိုၵ်းမၢၼ်ႈသမ်ႉတေယႃႉႁႃႉ ဢၼ်ၼႆႉ ၸွင်ႇသိုၵ်းမၢၼ်ႈတေႁတ်းၵဝ်းႁႃႉ ဝႃႈၵၼ်ထႅင်ႈၵမ်းၼိုင်ႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ငဝ်းလၢႆးပၢင်တိုၵ်းၼႃႈသိုၵ်း မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၼၼ်ႉ ဢမ်ႇၼိမ်သဝ်းလႄႈ လီလႆႈမႆႈၸႂ် တွၼ်ႈတႃႇပီႈၼွင်ႉၵူၼ်းမိူင်းတႆးႁဝ်းတႄႉၶႃႈ။ ယွၼ်ႉဝႃႈ ပၢင်တိုၵ်းၸၢင်ႈသိုပ်ႇပဵၼ်ႁၢဝ်ႈႁႅင်းၵႂႃႇထႅင်ႈၶႃႈ။ ၼႆႉၵေႃႈပဵၼ်ငဝ်းလၢႆးပၢင်တိုၵ်းၼႃႈသိုၵ်း တီႈမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ မီးၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တႃႇဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းမိူဝ်းၼႃႈၶႃႈ။ ယွၼ်းသိုဝ်ႈပၼ်ပီႈၼွင်ႉၶႃႈ တီႈၶဝ်ႈမႃးတိတ်းတၢမ်း လႄႈ တီႈၶဝ်ႈမႃးၵူတ်းလၢႆႉ ၵူတ်းသျႄးပၼ် ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၵႂႃႇဝၼ်းမိူဝ်းၼႃႈ ႁႂ်ႈမီးငိုၼ်းမီးၶမ်း ၶိုၼ်ႈယႂ်ႇမႂ်ႇသုင်ၵၼ်ၵူႈၵေႃႉ ၵူႈၵူၼ်းၶႃႈ။ ၵၢင်ဝၼ်းမိူဝ်ႈၼႆႉ ၶႃႈတေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈ ဝၼ်းမိူဝ်းၼႃႈၶႃႈ။ မႂ်ႇသုင်ၶႃႈ။